ဢၼ်ပီႈၼွင်ႉႁဝ်းၶဝ် လႆႈႁၼ် ယဵမ်ႈပႆယူႇယၢမ်းတေႃႈလဵဝ်ၼႆႉ ပဵၼ်ၼၢင်းငဝ်ႈၸဵင်ပိုၼ်း ပီ 2 ပွင်ႁဵၼ်း 2 ၸၼ်ႉၸွမ်တုမ်ႇၵူၼ်းတႆးၼႆၶႃႈဢေႃႈ။ ၽၢႆႇသၢႆႉၶဵင်ႇၼၼ်ႉပဵၼ် ၼၢင်းမူၺ်သႅင်ၼႆၶႃႈ။ ထႅင်ႈၵေႃႉၼိုင်ႈသမ်ႉပဵၼ် ၼၢင်းငဝ်ႈၸဵင်ပိုၼ်းၼႆၶႃႈဢေႃႈ။ မၢႆမၼ်းလႆႈဢွၵ်ႇမႃးယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ၶႃႈယူႇတီႈၼႆႈသေ ယွၼ်းထၢမ်တူၺ်း ၵၢင်ၸႂ်ၽူႈၸိူဝ်းမႃးႁူမ်ႈပၢင်ၼၼ်ႉၼႄႇ။ သူးမၢႆၼိုင်ႈ ၵေႃႉဢၼ်တေပဵၼ်ၶုၼ်ၸဵင် ၼၢင်းၸုမ်ႇ ပီမႂ်ႇတႆး 2119 ၼီႈၼႆႉၼႄႇ လႅပ်ႈတေပဵၼ်ၽႂ်ၶႃႈ ၵူၼ်းၸၢႆးၶႃႈ။ ပဵၼ်ၽႂ်ၶႃႈၵေႃႈ။ ဢေႃႈ ယီႈၶမ်းပၢင်ၼႆၶႃႈၼေႃႈ၊ ၸၢႆးယီႈၶမ်းပၢင် ယဝ်ႉၵေႃႈ ပီႈၸၢႆးသႅင်ၸႅတ်ႈၼႆၶႃႈၼေႃႈ။ ဢေႃႈၶႃႈ ပီမႂ်ႇတႆး 2112 ၼီႈ ၵေႃႉမၢႆသွင်ၼႆႉပဵၼ် ၸၢႆးၸွမ်ဝၼ်းၼႆၶႃႈ။ ဢေႃႈၶႃႈ ၼႆႉပဵၼ်မၢႆထီႉသွင်ၼႆၶႃႈၼေႃႈ။ ၼၢင်းယိင်းၼႆႉ တေပဵၼ်ၽႂ်ၶႃႈ။ မျႃႉဢုသႃႇ တၢင်းၼႆႉၶႃႈၼႃႇ တၢင်းၼႆႉၶႃႈ ပဵၼ်ၽႂ်ၶႃႈ။ ၼၢင်း ပႃးပႃးၶႃႈၼႃႇ ပႃးတူဝ်ပႃးႁေ ပဵၼ်ၽႂ်ၶႃႈ။ ၼၢင်းငဝ်ႈသဵင်ပိုၼ်းၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ဢွၼ်ၵၼ်တူပ်းမိုဝ်း ပၼ်ဢဵၼ်ပၼ်ႁႅင်းၵၼ်ၶႃႈ။